ၸဝ်ႈႁေႃၶမ်းမၼ်ႇလႃႇ ၶႃႈၶႂ်ႈယွၼ်းဢဝ်ထၢတ်ႈၵႅဝ်ႈၽြႃးပဵၼ်ၸဝ်ႈၼႆႉ ဢဝ်မိူဝ်းဝႆႉတီႈမိူင်းၶႃႈ။ ၶႃႈတေဢဝ်မိူဝ်း ၵေႃႇၵွင်းမူးလူင်ယႂ်ႇယႂ်ႇသေ ဢဝ်ထၢတ်ႈၵႅဝ်ႈၽြႃးပဵၼ်ၸဝ်ႈသႂ်ႇဝႆႉဢေႃႈ။ ထၢတ်ႈၵႅဝ်ႈၼႆႉပဵၼ်ႁင်းႁဝ်းယဝ်ႉ ၸဝ်ႈဢၸႃႇတသၢတ်ႈ။ ၶႃႈယိူင်းဢၢၼ်းဝႆႉဝႃႈ တေႁဵတ်းၸေႇတီႇလူင်သေ ဢဝ်ထၢတ်ႈၵႅဝ်ႈၽြႃးသႂ်ႇဝႆႉၶႃႈဢေႃႈ။ တေႁဵတ်းယႂ်ႇယႂ်ႇ ႁႂ်ႈၽႂ်ႁဵတ်းပေႃးဢမ်ႇမိူၼ်လႆႈၼႂ်းဝၼ်းၼႃႈ။ ဝၢႆးသေပဵၼ်ၽြႃးယဝ်ႉ ပုတ်ႉထၸဝ်ႈႁဝ်း မႃးတီႈမိူင်းမၵထဢွၼ်တၢင်းပိူၼ်ႈ။ ပေႃးၼၼ် ၸဝ်ႈၵေႃႈယႃႇပေလိုမ်းလႄႈ ဝႃႈၽြႃးပဵၼ်ၸဝ်ႈဢဝ်ၼိၵ်ႈပၢၼ်ႇၼႆႉ ပဵၼ်ၼႂ်းမိူင်းၵုသိၼႃႇယုင်ႇ မၼ်းၸဝ်ႈၵေႃႈလိူၵ်ႈမႃးႁင်းၵူၺ်း။ ယူႇတီႈၵဝ်ၶႃႈပဵၼ်ၶုၼ်မိူင်းဝေႇသႃႇလီႇသေ ၵဝ်ၶႃႈမီးသုၼ်ႇလႆႈဢၼ်ၼႆႉၼမ်သေပိူၼ်ႈမူတ်းဢေႃႈ။ ၽြႃးပဵၼ်ၸဝ်ႈၼႆႉ မၼ်းလႆႈၸႂ်မိူင်းဝေႇသႃႇလီႇ မၼ်းဢၢမ်းမိူင်းဝေႇသႃႇလီႇသေပိူၼ်ႈ။ ပေႃးဢမ်ႇယုမ်ႇၵေႃႈ ထၢမ်တူၺ်းရႁၢၼ်းၶဝ်ၶႃႈလႄႈ။ ၸဝ်ႈမိူင်းဝေႇသႃႇလီႇ တေၵေႃႉၵေႃႇၸေႇတီႇပၼ် ၶႃႈတေႁဵတ်းၸဝ်ႈတႃႇၼလူင်မၼ်းၵူၺ်း။ ၸဝ်ႈလၢတ်ႈၽိတ်းယဝ်ႉဢိူဝ်ႈၼႆႉ။ ၸႂ်ႈဢိူဝ်ႈ ၸႂ်ႈဢိူဝ်ႈ ၽိတ်းတႄႉဢိူဝ်ႈ။ လွင်ႈတႅပ်းတတ်းၸိူင်ႉၼႆၼႆႉ လူဝ်ႇလႆႈၸွမ်းတြႃးဢိူဝ်ႈ။ ပုတ်ႉထၼႆႉ မၼ်းပဵၼ်တႃႇႁဝ်းၼင်ႇၵဝ်ႇလူး။ မဵတ်ႉတႃႇလႄႈတၢင်းႁူႉ ၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ၶူဝ်းပူၺ်ႁဝ်းဢိူဝ်ႈ။ ၵူၺ်းၵႃႈၵဝ်ၶႃႈ ပဵၼ်ၵေႃႉဢၼ်လူဝ်ႇလႆႈဢွၼ်တၢင်းသုတ်းပိူၼ်ႈၶႃႈဢေႃႈ လွင်ႈၼႆႉ။ ပုတ်ႉထၼႆႉ မၼ်းၸဝ်ႈလုၵ်ႉမႃးတီႈၸၼ်ႉၶိူဝ်းၶုၼ် ႁဝ်းၶႃႈၵေႃႈပဵၼ်ၶိူဝ်းၶုၼ် ႁဝ်းထုၵ်ႇလီလႆႈမီးသုၼ်ႇလႆႈဢိူဝ်ႈ။ မၼ်းဢမ်ႇၸႂ်ႈလၢႆးမၼ်း။ ၽြႃးၼႆႉပဵၼ်ၶိူဝ်းၶုၼ် ၵဝ်ၵေႃႈပဵၼ်ၶိူဝ်းၶုၼ် ၵဝ်ၵေႃႈလူဝ်ႇလႆႈၽႅဝ်ဢိူဝ်ႈ။ ၵဝ်ၵေႃႈတေႁဵတ်းၵူၺ်းၵႃႈၸေႇတီႇၽြႃးပဵၼ်ၸဝ်ႈၼႆႉ။ ၶႃႈလုၵ်ႉမႃးတီႈၶိူဝ်းသၵ်ႉၵျႃႉႁဝ်း မိူဝ်ႈပႆႇပဵၼ်ၽြႃးၼၼ်ႉ ၸဝ်ႈသိတ်ႉထၢတ်ႈၼႆႉ မၼ်းပဵၼ်ၸဝ်ႈၸၢႆးၶိူဝ်းသၵ်ႉၵျႃႉႁဝ်းဢိူဝ်ႈ။ မၼ်းပဵၼ်သုၼ်ႇလႆႈဝၢၼ်ႈၵိူတ်ႇမိူင်းၼွၼ်း ၸေႇတီႇမၼ်းၸဝ်ႈ တေလႆႈမိူဝ်းၵေႃႇမိူင်းၵပ်ႉပီႇလဝတ်ႉဢိူဝ်ႈ။ ၶႃႈပဵၼ်ၶုၼ်ႁေႃၶမ်းမိူင်းဢင်ႇလၵပ်ႉပ ၵွပ်ႈၼၼ် ၶႃႈမီးသုၼ်ႇလႆႈဢိူဝ်ႈၼႆႉ။ ၵူၼ်းမိူင်းၵေႃလိယႃႇၶဝ်လူး သူတေဝႃႈၶဝ်ဢမ်ႇမီးသုၼ်ႇလႆႈသင်ႁႃႉ။ ပုတ်ႉထၼႆႉ ပဵၵ်ႉသမ်ႉဝႃႈ မၼ်းပဵၼ်ၶိူဝ်းၶုၼ်သေတႃႉ ၵူၺ်းၵႃႈ ဝၢႆးသေမၼ်းၸဝ်ႈပဵၼ်ၽြႃးမႃးၼႆႉ မၼ်းၸဝ်ႈပဵၼ်ၸၼ်ႉပုင်ႇၼႃးဢၼ်ၼိုင်ႈဢိူဝ်ႈ။ ႁဝ်းၵေႃႈပဵၼ်ပုင်ႇၼႃးဝဵၵ်ႉထတိပၵဢိူဝ်ႈ။ ႁဝ်းၼႆႉပဵၼ်ၽူႈဢၼ်ၵိုင်ႇတၢၼ်ႇသေပိူၼ်ႈ တႃႇတေလႆႈပူႇၸေႃႇမၼ်းၸဝ်ႈ။ ႁဝ်းၵူၺ်းဢိူဝ်ႈ မီးသုၼ်ႇလႆႈတႃႇတေၵေႃႇၸေႇတီႇသေ လူႇပၼ်မၼ်းၸဝ်ႈ။ ၵိုတ်းလႃႈ။ ပၼ်ႁႃဢၼ်ၼႆႉ မီးတၢင်းၵႄႈလိတ်ႈဢၼ်လဵဝ်ၵူၺ်း။ ဢွင်ႈတီႈဢၼ်မၼ်းၸဝ်ႈဢဝ်ၼိၵ်ႈပၢၼ်ႇၼၼ်ႉ ပဵၼ်တႃႇမၼ်းၸဝ်ႈ။ ၸေႇတီႇမၼ်းၸဝ်ႈ တေလႆႈႁဵတ်းသိုဝ်ႈၼႆၵမ်းလဵဝ်။ ၵဝ်တိုၼ်းတေဢမ်ႇယွမ်းပၼ်ၽႂ် မႃးဢဝ်ထၢတ်ႈၵႅဝ်ႈမၼ်းၸဝ်ႈၵႂႃႇသေၵေႃႉ။ ပေႃးဢမ်ႇၸႂ်ႈၸိူင်ႉၼၼ်တႄႉ ႁဵတ်းႁိုဝ်။ ဝႃႈတႄႉဢဝ်မႃး။ မီးသူၵူၺ်းႁႃႉ မီးလႅဝ်းၼႆႉမႃး။ ၶႃႈယွၼ်းၵၼ်ႇတေႃး ရႁၢၼ်းၶဝ်ၵူႈၸဝ်ႈၶႃႈ။ ႁဝ်းၶႃႈလိုမ်းၼပ်ႉယမ်ဢွင်ႈတီႈထွတ်ႈမျၢတ်ႈၼႆႉဢေႃႈ။ ၵူၺ်းၵႃႈ ပၼ်ႁႃဢၼ်ၼႆႉ မၼ်းတေဢမ်ႇၵႄႈလိတ်ႈလႆႈငၢႆႈငၢႆႈ။ ၸဝ်ႈမိူင်းမၼ်ႇလႃႇ ၶႃႈႁဝ်းမီးလွၵ်းလၢႆးၵႄႈပၼ်ႁႃဢၼ်ၼႆႉၶႃႈဢေႃႈ။ ပေႃးဝႃႈသူၸဝ်ႈ တေယွမ်းထွမ်ႇဢဝ်။ ၸဝ်ႈပဵၼ်ၽႂ်ဢႃႈ။ ႁဵတ်းသင်လႄႈ ႁဝ်းတေလႆႈထွမ်ႇၸဝ်ႈလႃႇ။ ၶႃႈပဵၼ်ပုင်ႇၼႃးၵေႃႉၼိုင်ႈၵူၺ်း။ တပႄးၽြႃးၵူၺ်းၵေႃႈ ၶႃႈဢမ်ႇတၼ်းလႆႈပဵၼ်။ ၵူၺ်းၵႃႈ ၶႃႈမီးၸႂ်သတ်ႉထႃႇ ယႂ်ႇၼမ်ၼိူဝ်ပုတ်ႉထၸဝ်ႈတႄႉတႄႉ။ မၼ်းၸဝ်ႈပဵၼ်ပုင်ႇၼႃးဢၼ်ႁဝ်းၼပ်ႉယမ် ၸိုဝ်ႈမၼ်းဝႃႈ တေႃးၼ။ ပဵၼ်သင်ၸဝ်ႈႁဝ်းလိူၵ်ႈၵုသိၼႃႇယုင်ႇ တၢင်ႇတီႈၵေႃႈမီးထႅင်ႈတင်းၼမ်။ ႁဝ်းတေလႆႈၶၢမ်ႇရႁၢၼ်းပၼ် ပႃးလိုၼ်းသုတ်း လႄႈ ပုင်ႇၼႃးတေႃးၼၵေႃႈယူႇတီႈၼႆႈ။ မၼ်းတေၵႄႈလိတ်ႈလႆႈပၼ်ႁႃၵူႈဢၼ်။ လွင်ႈသင်ၶႃႈလႃႇ ၽြႃးပဵၼ်ၸဝ်ႈၶႃႈ။ ပေႃးထိုင်ၶၢဝ်းယၢမ်းမၼ်း ၸဝ်ႈတေလႆႈႁူႉယူႇၵူၺ်း။ ပဵၼ်ဢီႈသင်လႃႇ ဢႃႇၼၼ်ႇတႃႇ။ ၽြႃးပဵၼ်ၸဝ်ႈႁဝ်းၼႆႉ မၼ်းၸဝ်ႈႁူႉႁၼ်လွင်ႈၽၢႆႇၼႃႈ။ ၵႂၢမ်းဢၼ်မၼ်းၸဝ်ႈလၢတ်ႈဝႆႉၵူႈၶေႃႈပဵၼ်လွင်ႈတႄႉ။ လၢတ်ႈလႄႈ တေႃးၼ။ ၸဝ်ႈမီးလွင်ႈလၢႆးၵႄႈလိတ်ႈပၼ်ႁႃၼႆႉၸိူင်ႉႁိုဝ်လႃႇ။ ၼႅတ်ႈလၢတ်ႈၵမ်းလဵဝ်လႄႈ။ ၸဝ်ႈႁဝ်းၶႃႈ ၽြႃးပဵၼ်ၸဝ်ႈသွၼ်ယူႇတႃႇသေႇ ဝႃႈႁႂ်ႈဢွၼ်ၵၼ်မီးလွင်ႈယိူၼ်ႉၵၼ်ႈ ဢၼ်ဝႃႈၼႆႉ ဢၼ်သူၸဝ်ႈတေမႃးၽိတ်းမေႃးၵၼ် ယွၼ်ႉထၢတ်ႈၵႅဝ်ႈမၼ်းၸဝ်ႈၼႆႉ မၼ်းဢမ်ႇထုၵ်ႇမႅၼ်ႈ။ ပၢင်သၢင်းၵဵဝ်ႇမၼ်းတမ်ႉပႆႇယဝ်ႉလီ။ သူၸဝ်ႈပေႃးမႃးထဵင်ၵၼ်ၼႂ်းဢွင်ႈတီႈထွတ်ႈမျၢတ်ႈၼႆႉယဝ်ႉ။ ပေႃးၸိူင်ႉၼႆ တေႁဵတ်းႁိုဝ်ပဵၼ်လွင်ႈယိူၼ်ႉၵၼ်ႈၸွမ်းၼင်ႇဢၼ်ၽြႃးပဵၼ်ၸဝ်ႈသင်ႇသွၼ်ဝႆႉၶႃႈလႃႇ။ ၸဝ်ႈႁဝ်းၶႃႈ သူၸဝ်ႈပႅတ်ႇၸဝ်ႈၼႆႉပဵၼ်ၶုၼ်ႁေႃၶမ်းၽူႈၵတ်ႉၶႅၼ်ႇ။ ၶႃႈယွၼ်းဢဝ်ၶေႃႈသင်ႇသွၼ်ၽြႃးပဵၼ်ၸဝ်ႈသေ မႃးၵႄႈလိတ်ႈပၼ်ႁႃဢၼ်တိုၵ်ႉပဵၼ်ယူႇၼႂ်းၶၢဝ်းယၢမ်းတေႃႈလဵဝ်ၼႆႉ။ ၶႃႈဝႃႈတႄႉ သူၸဝ်ႈ ထုၵ်ႇလီၽႄထၢတ်ႈၵႅဝ်ႈၽြႃးပဵၼ်ၸဝ်ႈဢွၵ်ႇပဵၼ်ပႅတ်ႇပုၼ်ႈ ဢဝ်မိူဝ်းမိူင်းၽႂ်မိူင်းမၼ်း။ သူၸဝ်ႈတေလႆႈႁဵတ်းဝႆႉမိူင်းၽႂ်မိူင်းမၼ်း ၼိုင်ႈမိူင်းၼိုင်ႈသူႇ ပေႃးဝႃႈၼႆၸိုင် တေမီးပဵၼ်ပႅတ်ႇတီႈၵွၼ်ႇၶႃႈဢေႃႈ။ ၸေႇတီႇပုတ်ႉထဢၼ်ယိုင်ႈယႂ်ႇ တင်းပႅတ်ႇတီႈၼၼ်ႉ တေပဵၼ်တီႈပိုၼ်ၽႄႈ ၶေႃႈသင်ႇသွၼ်ၽြႃးပဵၼ်ၸဝ်ႈဢွၵ်ႇၵႂႃႇထႅင်ႈၵႆၶႃႈဢေႃႈ။ ဢၼ်ၸဝ်ႈလၢတ်ႈၼႆႉ မၼ်းၸႂ်ႈတႄႉဢေႃႈၼႄႇ။ တေႃးၼ ပေႃးၸဝ်ႈပဵၼ်ၵူၼ်းဝူၼ်ႉလွင်ႈၼႆႉလႆႈၵေႃႈ ပေႃးၼၼ်ၵေႃႈ ၸဝ်ႈထုၵ်ႇလီၵေႃႉၽႄပၼ်ႁဝ်းၶႃႈဢေႃႈ။ ၶွပ်ႈၸႂ်တႄႉယဝ်ႉၶႃႈ။ ၸွင်ႇၸႂ်ႈၸဝ်ႈဢႃႇၼၼ်ႇတႃႇၶႃႈႁိုဝ်။ လွင်ႈတၢင်းဢၼ်ၸဝ်ႈႁဝ်းလုမ်းလႃးၽြႃးပဵၼ်ၸဝ်ႈၼၼ်ႉ မၼ်းလိုဝ်းလင်ၵႂႃႇတူဝ်ႈတင်းၵမ်ႇၽႃႇ။ ၸဝ်ႈပုင်ႇၼႃးတေႃးၼ ပုတ်ႉထၸဝ်ႈ လၢတ်ႈၶႃႈယဝ်ႉဝႃႈ ၸဝ်ႈတေမႃး။ ၶႃႈဢမ်ႇႁူႉသင် ဢမ်ႇပွင်ႇၸႂ်ၸဵမ်ပိုင်း။ ဢဝ်မႃးလႄႈ ဢဝ်ထၢတ်ႈၵႅဝ်ႈၽြႃးပဵၼ်ၸဝ်ႈမႃးပၼ်ၶႃႈလႄႈ။ ၶႃႈတေၸႅၵ်ႇၽႄပၼ် ပႅတ်ႇပုၼ်ႈပဵင်းပဵင်းၵၼ်။ ၸဝ်ႈမိူင်းမၵထ တေမိူဝ်းႁဵတ်းၸေႇတီႇဝႆႉၼႂ်းမိူင်းမၼ်းၸဝ်ႈ။ ၶုၼ်ႁေႃၶမ်းရိတ်ႉသဝီႇ တေမိူဝ်းၵေႃႇၸေႇတီႇဝႆႉမိူင်းဝေႇသလီႇ။ ၶုၼ်ႁေႃၶမ်းၶိူဝ်းသၵ်ႉၵျႃႉ တေမိူဝ်းၵေႃႇၸေႇတီႇဝႆႉၼႂ်းမိူင်းၵပီႇလဝတ်ႉ။ ၶုၼ်ႁေႃၶမ်းပုရိ တေမိူဝ်းႁဵတ်းဝႆႉတီႈမိူင်းဢင်ႇလၵပ်ႉပႃႉ။ ၸဝ်ႈမိူင်းၵေႃးရိယႃႉ တေမိူဝ်းႁဵတ်းဝႆႉတီႈဝၢၼ်ႈလႃႇမႃႉ။ တီႈမိူင်းဝဵတ်ႉထတီႇပႃႉ ၵူၼ်းမိူင်းၶဝ်တေၵေႃႇၸေႇတီႇဝႆႉပၼ်ပုတ်ႉထၸဝ်ႈတီႈၼၼ်ႈ။ ၸဝ်ႈမိူင်းမၼ်ႇလႃႇ မၼ်းၸဝ်ႈတေဢဝ်မိူဝ်းႁဵတ်းဝႆႉတီႈၵုသီႇၼႃႇယုင်ႇလႄႈမိူင်းပႃႇဝႃႇ။